မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶႃႈႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼႂ်းလၢႆးၵၢၼ်ၼေႃႈ။ ဝၼ်းၼႆႉၵေႃႈ ၶဝ်ႈမႃးၼႂ်းဝၼ်းထီႉ 24 လိူၼ်ထီႉ 6 2026 ၼၼ်ႉၼႃႇၶႃႈ။ ပီတႆးႁဝ်း 2120 ၼႆႉ မႅၼ်ႈယူႇၼႂ်းလိူၼ် 8 မၢႆ 10 ၶမ်ႈ ပဵၼ်ဝၼ်းပုတ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းလႄႈ ငဝ်းလၢႆးတၢင်းၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶႃႈတေလႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းသေ တေမႃးတေႃႇတႆႇၶႃႈလႃႈၼႆႉ ပေႃႈမႄႈပီႈၼွင်ႉၶဝ်ၼႃႇ ၵေႃႈတေလႆႈထွမ်ႇၶၢဝ်ႇငၢဝ်း လႄႈ တိတ်းတၢမ်း ၶၢဝ်ႇသၢၼ် တီႈဢၼ် ငဝ်းလၢႆးဝၢၼ်ႈၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈတေလႆႈမႃးတေႃႇတႆႇၶႃႈလႃႈၼႆႉ ဢမေႇရိၵၢၼ်ႇၼႃႇၶႃႈၼေႃႈ တင်းၸႃႇပၢၼ်ႇၼႃႇၶႃႈၼေႃႈ။ မၢႆတၢင်းၽူႈၼမ်းၵူဝ်းရီးယႃးၼိူဝ်ၼၼ်ႉၵေႃႈ ႁွင်ႉၵၼ်ဝႃႈ ၶိမ်းၸွင်ႇဢုၼ်းၼႃႇၶႃႈၼေႃႈ။ ၶိမ်းၸွင်ႇဢုၼ်း ၽူႈၼမ်းၵဝ်းလီၼိူဝ်ၼႆႉၵေႃႈ လႆႈမႃးတေႃႇတႆႇ ၼၼ်ႉၵေႃႈ လႆႈမႃးလၢတ်ႈတီႈပၢင်ၵုမ်ၽူႈ ၼႂ်းတီႈဢၼ်ပၢင်ၵုမ်ယႂ်ႇ တီႈမိူင်းၵူဝ်းရီးယႃးၼိူဝ်ၼၼ်ႉ မီးၽူႈၼမ်း ၼၼ်ႉၵေႃႈ မီးၸဝ်ႈၼႃႈတီႈၽၢႆႇမႄႈၶုၼ်ၽွၼ်း ၽူႈမီးရတပ်ႉသုင်ၼႃႇၶႃႈၼေႃႈ ၽူႈမီးၸၼ်ႉတင်းၼမ်ၼၼ်ႉ လႆႈမႃးႁူမ်ႈပၢင်ၵုမ်ၸွမ်းၵၼ်သေ ၶုၼ်ၽူႈၼမ်းၵူဝ်းရီးယႃးၼိူဝ် ၶိမ်းၸွင်ႇဢုၼ်းၼႆႉၵေႃႈ လႆႈလၢတ်ႈဝႃႈ ဢၼ်တႃႇတေပဵၼ်ၼိဝ်းၶလီးယႃး ၼၼ်ႉၵေႃႈ တႃႇတေႁဵတ်းၼိဝ်းၶလီးယႃးၶိုၼ်ႈမႃးၼႆႉၼႃႇၶႃႈၼေႃႈ။ တႃႇတေႁဵတ်းၼိဝ်းၶလီးယႃးၶိုၼ်ႈမႃးလႄႈ လႆႈမႃးမွၵ်ႇလၢတ်ႈပိုၼ်ၽၢဝ်ႇၼႄ ၼႂ်းတီႈႁွင်ႈပၢင်ၵုမ်ၼၼ်ႉ ဝႃႈ တင်းၸုမ်း တင်းမုၵ်ႉၸုမ်းဢၼ်ပဵၼ်ၽၵ်ႉရႅင်းငၢၼ်း ၼၼ်ႉၵေႃႈ တင်းမုၵ်ႉၸုမ်းဢၼ်ပဵၼ်ၽၵ်ႉတူၺ်းထိုင်သုၼ်ၵၢင် ၼၼ်ႉၵေႃႈ တင်းမုၵ်ႉၸုမ်းပဵၼ်ၶွမ်ႇမိဝ်ႇၼိတ်ႉၼႃႇၶႃႈၼေႃႈ ၵူဝ်းရီးယႃးၼိူဝ်ၼၼ်ႉၼႃႇၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ လႆႈမီးၵၢၼ်ၵၢဝ်ႇလၢတ်ႈထိုင်ပၢင်ၵုမ်ၵၼ်ထႅင်ႈၵမ်းၼိုင်ႈ ပူၼ်ႉမႃးၼႃႇၶႃႈၼႃႇ ၼႂ်းဝၼ်းၶူပ်ႉရွပ်ႈ 76 ပီ ၶွင်မိူင်းၵဝ်းလီၼိူဝ်ၼၼ်ႉၼႃႇၶႃႈၼေႃႈ။ ၵဝ်းလီၼိူဝ်ၵေႃႈ ၵူဝ်းရီးယႃးၼိူဝ်ၼၼ်ႉၼႃႇၶႃႈၼေႃႈ။ ၽႃႇသႃႇၵႂၢမ်းထႆး ပိူၼ်ႈႁွင်ႉဝႃႈ ၵဝ်းလီၼိူဝ် ၵဝ်းလီတႂ်ႈ ႁိုဝ် သႁရတ်ႉဢမေႇရိၵႃးၼႃႇၶႃႈၼေႃႈ ႁိုဝ်ဝႃႈ ယီႇပုၼ်ႇၼႃႇၶႃႈၼေႃႈ။ ႁဝ်းပိၼ်ႇပဵၼ်ၵႂၢမ်းတႆးႁဝ်းၵေႃႈ ၵူဝ်းရီးယႃးၼိူဝ် ၵူဝ်းရီးယႃးတႂ်ႈ ဢမေႇရိၵၢၼ်ႇ တင်းၸႃႇပၢၼ်ႇၼႃႇၶႃႈၼေႃႈ။ ၵေႃႈ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်တီႈဢၼ်သူၼ်ၸႂ် လႄႈ ပဵၼ်ၶၢဝ်ႇငၢဝ်းတီႈဢၼ် ဢမ်ႇပေႃးသူႈမီး လႄႈ ၵၢၼ်တီႈၽူႈၼမ်းတၢင်းၵူဝ်းရီးယႃးၼိူဝ် မၼ်းၵေႃႈ ၶိမ်းၸွင်ႇဢုၼ်း လႆႈမႃးလၢတ်ႈ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၶႃႈၼေႃႈ။ လႆႈမႃးလၢတ်ႈထိုင်ဝႃႈ ႁဵတ်းႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းဢိုၼ်ႇၼႃႇၶႃႈၼေႃႈ ႁႂ်ႈလႆႈႁၼ်ဝႃႈ မိူင်းၵူဝ်းရီးယႃးၼိူဝ်ၼႆႉ ပဵၼ်ၵႂၢမ်းတွင်ႈၵၢၼ် လႄႈ ပဵၼ်ၵူၼ်းဢၼ်တီႈၶႂ်ႈႁဵတ်း လႄႈ ပဵၼ်ဢၼ်ၼိဝ်းၶလီးယႃးၼႃႇ တီႈဢၼ်တင်ႈၼိဝ်းၶလီးယႃး ပဵၼ်ပဝ်ႉမၢႆၼမ်ႇပၢတ်ႈၼိုင်ႈၼႃႇၶႃႈၼေႃႈ။ တင်ႈယိူင်းဢၢၼ်းၼမ်ႇပၢတ်ႈၼိုင်ႈ ပိူဝ်ႈတႃႇတေမႃးတေႃႇ မၼ်းႁွင်ႉဝႃႈ ၵႂၢမ်းထႆးဝႃႈ တေႃႇတၢၼ်ႈ ၵေႃႈ မၢႆထိုင် မၢႆၵႂၢမ်းဝႃႈ မႃးပဵၼ်ၼိုင်ႈလဵဝ် ၼမ်ႉၼိုင်ႈၸႂ်လဵဝ်ၵၼ် ၼႂ်းမိူင်းၵူဝ်းရီးယႃးၼိူဝ်ၼၼ်ႉၼႃႇၶႃႈၼေႃႈ။ လႆႈမႃးလၢတ်ႈဝႃႈ ၶႃႈႁဝ်းၵဝ်းလီၼိူဝ်ၼႆႉ လႆႈၸတ်းတင်ႈၼိဝ်းၶလီးယႃးမႃး ၵေႃႈလႆႈဢဝ်ပၵ်းပိူင်ၼိဝ်းၶလီးယႃးပဵၼ်ယႂ်ႇ ၼႂ်းမိူင်းၵဝ်းလီၼိူဝ်ႁဝ်း ၵူဝ်းရီးယႃးၼိူဝ်ႁဝ်းၼႆႉ ပေႃးဢမ်ႇမီးၼိဝ်းၶလီးယႃးၼႆႉ ပဵၼ်လၵ်းပဵၼ်သဝ် ပဵၼ်လၵ်းမၼ်းၼႆၵေႃႈ ဢမ်ႇလႆႈ။ ႁဵတ်းသင်လႄႈဝႃႈၼၼ်ၼႆ ၽၢႆႇတၢင်း ၶုၼ်ၽူႈၼမ်း ၶိမ်းၸွင်ႇဢုၼ်း မၼ်းၵေႃႈ ၵူဝ်းရီးယႃးၼိူဝ်ၼႆႉ လႆႈမႃးလၢတ်ႈဝႃႈ လၢတ်ႈ ၵၢဝ်ႇထိုင် လၢတ်ႈထိုင်လူၺ်ႈလွင်ႈ တင်းၸႃႇပၢၼ်ႇ မၼ်းၵေႃႈ တင်းၵူဝ်းရီးယႃးတႂ်ႈၼႃႇၶႃႈၼေႃႈ လႄႈၵေႃႈ တင်းဢမေႇရိၵၢၼ်ႇၼႃႇၶႃႈၼေႃႈ။ မိူဝ်ႈၶၢဝ်းၶိဝ်းဝူင်ႈသူင်ႇပူၼ်ႉမႃး ၼႂ်းပီသွင်ပီၼႆႉ ၼႆႉၵေႃႈ တင်းၽၢႆႇသၢမ်မိူင်း ဢမေႇရိၵၢၼ်ႇ ၸႃႇပၢၼ်ႇ ၵူဝ်းရီးယႃးတႂ်ႈၼႆႉ လႆႈမႃးပဵၼ်ၵၢၼ်ႁူႉၵၼ် လႆႈပဵၼ်ၵူၺ်းလီတေႃႇၵၼ် ၶဝ်ႈလိုဝ်းႁႃၵၼ်ၼႃႇၶႃႈၼေႃႈ။ ၵေႃႈႁဵတ်းႁႂ်ႈၵူဝ်းရီးယႃးၼိူဝ်ၼႆႉ ၼိုင်ႈၶႅၼ်းတေမီးၵႂၢမ်းၶတ်းၸႂ် မီးတၢင်းၶတ်းၸႂ် တႃႇတေတင်ႈၼိဝ်းၶလီးယႃးၼႆႉ ပဵၼ်ပၵ်းပိူင်ၼမ်ႇပၢတ်ႈၼိုင်ႈ ၶွင်မိူင်းၵူဝ်းရီးယႃးၼိူဝ်ၼၼ်ႉၼႃႇၶႃႈၼေႃႈ။ ၵူဝ်းရီးယႃးၼိူဝ် ပွင်ႇဝႃႈ ပေႃးႁဝ်းမီးၼိဝ်းၶလီးယႃးလႄႈ ပေႃးႁဝ်းဢမ်ႇသၢင်ႈၼိဝ်းၶလီးယႃး မီးၼိဝ်းၶလီးယႃးဝႆႉၼႆ ဢမ်ႇလႆႈ တေႃႇၵႂႃႇတၢင်းၼႃႈၼႆႉ ၽၢႆႇၼႂ်းမိူင်း သွင်မိူင်း သၢမ်မိူင်း မိူင်းဢၼ်တပ်ႉမိူင်းႁဝ်းၼႆႉ ဢၼ်ၶႂ်ႈမႃးၵဝ်းမႃးယႃႉႁဝ်းၼႆႉ ၶဝ်တေဢမ်ႇၵူဝ်ႁဝ်း ၶဝ်ဢၢပ်ႈတေပိုတ်ႇၼႃႈသိုၵ်း လေႃႇတိုၵ်းႁဝ်းၵေႃႈလႆႈ ၼႂ်းပၢၼ်ၼႃႈ မၢႆလိုၼ်းမႃးၶႃႈၼေႃႈ။ ၶုၼ်ၽူႈၼမ်း ၶိမ်းၸွင်ႇဢုၼ်း ၵူဝ်းရီးယႃးၼိူဝ်ၼၼ်ႉ လႆႈမႃးလၢတ်ႈဝႃႈၸိူင်ႉၼႆ မိူဝ်ႈလႂ်မိူဝ်ႈၼၼ်ႉ ႁဝ်းၵေႃႈတေဢမ်ႇၵူဝ် မိူဝ်ႈလႂ်ယိုဝ်းမႃး ႁဝ်းၵေႃႈတေယိုဝ်းတေႃႇတူဝ်ႈၵၼ် မိူဝ်ႈလႂ်ပဵၼ်ၽူႈၶဵမ်တေႃႇႁဝ်း ၵေႃႈတေပဵၼ်ၽူႈၶဵမ်တေႃႇၶိုၼ်း ၼႆၶႃႈၼေႃႈ။ ဢမ်ႇလႆႈၵူဝ် လႆႈမႃးလၢတ်ႈထိုင် ပိူၼ်ႈႁွင်ႉဝႃႈ လႆႈမႃးပၢႆႉထိုင် ၵဵဝ်ႇၵပ်းလွင်ႈမိူင်းၸႃႇပၢၼ်ႇ ပၢတ်ႈၼိုင်ႈၼေႃႈ လၢတ်ႈမႃးၶႃႈၼေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇ ၼမ်ႇပၢတ်ႈသွင် ယဝ်ႉၵေႃႈ တေႃႇၵူဝ်းရီးယႃးတႂ်ႈ ၼမ်ႇပၢတ်ႈသၢမ် တႃႇသၢမ်မိူင်းၼႆႉ လႆႈမႃးလၢတ်ႈဝႃႈ ၽူႈၼမ်းၶိမ်းၸွင်ႇဢုၼ်း လႆႈမႃးလၢတ်ႈဝႃႈ ဢမ်ႇၵူဝ် ၸိူင်ႉၼႆၶႃႈၼေႃႈ ဢမ်ႇၵူဝ် သူတေႁူမ်ႈမိုဝ်းၵၼ် သူတေၶဝ်ႈမႃးၼႂ်းၽင်ႇၼမ်ႉပၢင်ႇလၢႆႇ လႄႈၵေႃႈ ၶဝ်ႈမႃးၸမ်ႁိမ်းၶဵတ်ႇၵုမ်းၵမ်ၶွင်မိူင်းႁဝ်းၼႆၵေႃႈ ႁဝ်းၵေႃႈဢမ်ႇၵူဝ်။ ၵွပ်ႈပိူဝ်ႈသင်ၼႆလႄႈ ႁဝ်းမီးၼိဝ်းၶလီးယႃး ႁဝ်းမီးဢႃႇဝုတ်ႉလၢၵ်ႇၼၢၵ်ႇၶွင်ၵၢင် ႁဝ်းတေသၢင်ႈဢဵၼ်ႁႅင်း တွၼ်ႈတႃႇတေႁဵတ်းႁႂ်ႈပီႈၼွင်ႉၵူႈၸၢဝ်းၶိူဝ်း ၵူႈမိူင်းမိူင်း လႄႈ မိူင်းဢၼ်ၶႂ်ႈမႃးယႃႉမႃးၵဝ်း မိူင်းဢၼ်ၶႂ်ႈမႃးပိုတ်ႇၼႃႈသိုၵ်းၸူး လေႃႇတိုၵ်းႁဝ်းၼၼ်ႉ ႁႂ်ႈၶဝ်ပေႃးလႆႈႁူႉဝႃႈ ႁဝ်းၼႆႉမီးၼိဝ်းၶလီးယႃး ႁဝ်းၼႆႉမီးဢဵၼ်ႁႅင်းတပ်ႉသိုၵ်း ႁဝ်းမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႇၼၢၵ်ႇၵွင်ႈၵၢင်ႇမဵဝ်း ႁဝ်းမီးၽၢႆႇၵၢၼ်ပိုတ်ႇၼႃႈသိုၵ်း ႁဝ်းလႆႈၽိုၵ်းၽွၼ်ႉ ၽၢႆႇတိုၵ်းၽၢႆႇယိုဝ်း ဢမ်ႇဝႃႈပၢႆးတၢင်းၼိူဝ်ၵၢင်ႁၢဝ် ဢမ်ႇဝႃႈပၢႆးတၢင်းၽၢႆႇတႂ်ႈလိၼ် ဢမ်ႇဝႃႈၸႂ်ႉဢဵၼ်ႁႅင်းၵူၼ်းၼႃႈသိုၵ်းလေႃႇတိုၵ်း ႁဝ်းလႆႈမီးၽၢႆႇၽိုၵ်းသွမ်ႉၽွၼ်ႉဝႆႉမူတ်းယဝ်ႉ ၼႆၶႃႈၼေႃႈ။ ႁဝ်းဢမ်ႇၵူဝ် ၼႆၶႃႈၼေႃႈ။ ၽၢႆႇၼႂ်း ၽူႈမီးပုၼ်ႈၽွၼ်းလႄႈ ၽူႈမီးၸၼ်ႉတၢင်းၼႂ်းမိူင်းၵူဝ်းရီးယႃးၼႆႉၵေႃႈ လႆႈမႃးႁၼ် ၶေႃႈတူၵ်းလူင်း ႁူမ်ႈၽွမ်ႉၸွမ်းၵၼ် ၼမ်ႉၼိုင်ႈပဵၼ်ဢၼ်လဵဝ်ၵၼ်ၼၼ်ႉ ၼႆၶႃႈၼေႃႈ။ လႆႈဝႃႈပဵၼ်ၵၢၼ်ၽွမ်ႉႁူမ်ႈၵၼ်တႄႉတႄႉၶႃႈၼေႃႈ။ မိူင်းၵူဝ်းရီးယႃးၼႆႉၶႃႈၼေႃႈ မီးၽၢႆႇၽူႈၼမ်းၶိမ်းၸွင်ႇ ပဵၼ်ၽူႈၼမ်း လႄႈပဵၼ် ငဝ်ႈၸိုင်ႈၶွင်မိူင်းၵူဝ်းရီးယႃးၼိူဝ်ၼႆႉၶႃႈၼေႃႈ။ လႆႈဝႃႈမႃးလၢတ်ႈၵမ်းၼႆႉ ပူၼ်ႉမႃးလၢႆပီ လႄႈၵေႃႈဢမ်ႇလႆႈမႃးလၢတ်ႈႁၢဝ်ႈႁႅင်းၸိူင်ႉၼႆသေပွၵ်ႈ ၵမ်းၼႆႉလႆႈမႃးႁၢဝ်ႈႁႅင်း ပၢႆႉၵႂႃႇထိုင်တၢင်းၸႃႇပၢၼ်ႇ တၢင်းဢမေႇရိၵၢၼ်ႇ တၢင်းၵူဝ်းရီးယႃးတႂ်ႈၼႆႉၼႃႇၶႃႈ လႆႈလၢတ်ႈဝႃႈ တႃႇမိူင်းသွင်မိူင်းသၢမ်မိူင်းၼႆႉ ၶႂ်ႈမီးတၢင်းၼႆႉဢၢၼ်းသေ ပိုတ်ႇၼႃႈသိုၵ်းလေႃႇတိုၵ်းႁဝ်းမႃး တင်ႈတႄႇၼႂ်းပီပူၼ်ႉမႃးလႄႈ ၶဝ်ႈမႃးၼႂ်းပီမႂ်ႇၼႆႉ ၵႂႃႇတၢင်းၼႃႈၼႆႉ ႁဝ်းၵေႃႈဢမ်ႇလၢမ်းလႆႈ လိူဝ်သေဝႃႈ ဢၼ်တေၶတ်းၶႅင်ႇၶဝ်လႄႈ ဢၼ်တေၶေႉၵင်ႈလႆႈလႄႈ ဢၼ်တေႁဵတ်းႁႂ်ႈၶဝ် ဢမ်ႇပေႃးႁတ်းၶဝ်ႈမႃးၼၼ်ႉ မီးယူႇမဵဝ်းလဵဝ် ၼၼ်ႉၵေႃႈ ၼိဝ်းၶလီးယႃးႁဝ်း ၵူႈၵေႃႉၵူႈၵူၼ်း တီႈႁဝ်းပဵၼ်ၽူႈမီးၸၼ်ႉ တူၺ်းထိုင်ၼႂ်းမိူင်းႁဝ်း ၵူႈယၢမ်းလဵဝ်ႁဝ်းၼႆႉ လႆႈဢွၼ်ၵၼ် တူၵ်းလူင်းႁူမ်ႈၸႂ်ၵၼ်သေ ၶတ်းၶႅင်ႇႁႅင်းၶိုၼ်ႈၵႂႃႇၼႆၶႃႈ ၼင်ႇႁိုဝ်ပေႃးတေလႆႈ မီးၶႂၢမ်းပဵၼ် ၶႂၢမ်းၽွမ်ႉႁူမ်ႈၵၼ်ၼၼ်ႉ ၼၼ်ႉၵေႃႈ တၢင်းၼွၵ်ႈမိူင်း ၵူႈမိူင်းမိူင်း ၵူႈၸၢဝ်းၶိူဝ်းၼၼ်ႉ တေလႆႈႁတ်းမႃး လေႃႇတိုၵ်း ပိုတ်ႇၼႃႈသိုၵ်းၸူးႁဝ်းၼၼ်ႉၼႆႉ ႁဝ်းတွင်ႈမီးၼိဝ်းၶလီးယႃး ပဵၼ်ၼမ်ႇပၢတ်ႈၼိုင်ႈၼႆၶႃႈၼေႃႈ။ ၶႂၢမ်းၽွမ်ႉႁူမ်ႈၵၼ် ၼမ်ႇပၢတ်ႈသွင်ၼႆၶႃႈၼေႃႈ။ လႄႈၵေႃႈ ၵၢၼ်ႁဵတ်းမၢၵ်ႇမိုဝ်းၸိုၼ်းယၢမ်း လႄႈ ၵၢၼ်ၽွမ်ႉသဵင်ပဵၼ်ပၢၵ်ႇၵၼ်မႃးထႅင်ႈၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ တၢင်းၽၢႆႇၵူဝ်းရီးယႃးၼႆႉ လႆႈပဵၼ်မိူင်းတီႈဢၼ်ဢမ်ႇပေႃးယႂ်ႇ တႄႇဝႃႈ မီးဢႃႇဝုတ်ႉလၢၵ်ႇၼၢၵ်ႇ ၵွင်ႈၵၢင်ႇယဝ်ႉလႄႈ ယဝ်ႉၵေႃႈ မီးၼိဝ်းၶလီးယႃးၼႆၶႃႈၼေႃႈ ႁဵတ်းႁႂ်ႈတၢင်ႇမိူင်းဢမ်ႇပေႃးႁတ်း လႆႈဝႃႈ ၵူႈယူႇ တၢင်ႇၵၼ်ၼႆယၢမ်းမၼ်း ပေႃးမီးၽႂ်ၶႂ်ႈတေႃႇလႄႈ ၶႂ်ႈၶဝ်ႈပဵၼ်ၽူႈၶဵၼ် ၸွမ်းၶုၼ်ၶိမ်းၸွင်ႇဢုၼ်း လႄႈၵေႃႈ ၵူဝ်းရီးယႃးၼိူဝ်ၼႆႉၶႃႈၼေႃႈ လႆႈဝႃႈပဵၼ်ဢၼ် ၶၢမ်ႇၶႅင်ၵႅင်ႇတီႈၶႃႈၼေႃႈ ၼႂ်းမိူင်းၵူဝ်းရီးယႃးၼိူဝ်ၼႆႉ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၼႆၵေႃႈ လႆႈဝႃႈပဵၼ်ၶၢဝ်ႇတီႈဢၼ်မိူင်းၶႂ်ႈသူၼ်ၸႂ်လႄႈ တိတ်းတၢမ်းၼႆၶႃႈ။ ပေႃးဝႃႈမၼ်းပဵၼ်ၶၢဝ်ႇတီႈဢၼ်ၵေႃႈမီးယူႇ ယဝ်ႉၵေႃႈ ၽူႈၼမ်းၶိမ်းၸွင်ႇဢုၼ်း ၽူႈၼမ်းၵူဝ်းရီးယႃးၼိူဝ်ၼႆႉ လႆႈမႃးလၢတ်ႈဝႃႈၸိူင်ႉၼႆ လၢတ်ႈဢၢင်ႈထိုင်ဝႃႈ တီႈမိူင်းၸႃႇပၢၼ်ႇ လႄႈၵေႃႈ မိူင်းဢမေႇရိၵၢၼ်ႇ မိူင်းၵူဝ်းရီးယႃးတႂ်ႈၼႆႉၵေႃႈ တွင်ႈလႆႈမႃးလၢတ်ႈဝႃႈ တႃႇၽၢႆႇၼႂ်းမိူင်းသွင်မိူင်းသၢမ်မိူင်းၼႆႉ ဢၢပ်ႈၵႂႃႇပဵၼ်ပၢင်တိုၵ်းတေႃႇႁဝ်း ၼႂ်းၶဵတ်ႇၵုမ်းၵမ်ႁဝ်း တင်းၼႂ်းမိူင်းၵူဝ်းရီးယႃးၼၼ်ႉၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼႆလႄႈ ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ် ပေႃးတေလႆႈထွမ်ႇၶၢဝ်ႇ တိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ်ၼၼ်ႉၼႆၵေႃႈ ၶၢဝ်ႇလႆႈမႃးပဵၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးသေ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ပၢၵ်ႇႁႅင်းဢူၵ်းႁႅင်းၸႂ်ႁဝ်း ယႃႇလိုမ်းၶဝ်ႈပႆ ၵူတ်းတဵၵ်းလၢႆႉ တဵၵ်းသျႄး ၵူတ်းတိတ်းတၢမ်းၶႃႈႁဝ်း ပေႃးတေလႆႈတိတ်းတၢမ်းၶၢဝ်ႇတွၼ်း တိတ်းတၢမ်းယၢမ်းထၼ်းၼၼ်ႉၼႆၶႃႈၼေႃႈ။ ၸူမ်းၶွပ်ႈၸႂ်ၶႃႈ ၶႃႈမႃး ၶႃႈႁဝ်းလႆႈသွင်ၶၢဝ်ႇတွၼ်း တွၼ်းၶႃႈ လႆႈသိုပ်ႇၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၸၢၵ်ႇၵူၼ်းတႆးၶဝ် ၵၼ်ၶႃႈၼေႃႈ။ မႂ်ႇသုင်ၶႃႈ။